မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 24 လိူၼ်ထူၼ်ႈ 9 ပီၶရိတ်ႉ 2024 ပီတႆး 2118 ၼီႈ လိူၼ် 10 လွင်ႈ 7 ၶမ်ႈ ဝၼ်းဢင်းၵၢၼ်း ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ်ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ်တေလႆႈငိၼ်းထွမ်ႇ ၶိူင်ႈမိၼ်သိုၵ်းမၢၼ်ႈပွႆႇမၢၵ်ႇထႅင်ႈၼႂ်းဝဵင်းလႃႈသဵဝ်ႈ တၢႆၼိုင်ႈ မၢတ်ႇ 10 ပၢႆ။ ပၢင်တိုၵ်းတီႈသီႇပေႃႉပဵၼ်ႁၢဝ်ႈႁႅင်း ၼၢႆးလၢၼ်သီႇၵေႃႉ ၺႃးၸၢၵ်ႈမၢၵ်ႇလူႉတၢႆထႅင်ႈ။ ထဝ်ႈၸၢႆးၵေႃႉၼိုင်ႈ ၺႃးလုၵ်ႈၸုမ်း PNO ယိုဝ်း မၢတ်ႇၸဵပ်းႁႅင်း။ ၵူၼ်းထႆးၼႄၵၢင်ၸႂ်သၢၼ်ၶတ်း လွင်ႈႁႅင်းၵၢၼ်မိူင်းမၢၼ်ႈ ၶဝ်ႈၵႂႃႇၼႂ်းမိူင်းထႆးၼမ်။ ဢိၵ်ႇပႃးၶၢဝ်ႇဢၼ်လီသူၼ်ၸႂ်တင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃးပွင်ႇၵႂၢမ်းလွင်ႈ ပၢင်တိုၵ်းပဵၼ်ၼႂ်းၵႄႈပၢင်လွင်းၾၢႆၶုၼ်ႁၢဝ်ႈႁႅင်း လုၵ်ႈဢွၼ်ႇလူႉတၢႆၸွမ်းပႅတ်ႇၵေႃႉၼႆၼၼ်ႉၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင်လႄႈ ၸၢႆးယွတ်ႈၶမ်း တေႁူမ်ႈၵၼ်ႁၢႆးငၢၼ်းၶၢဝ်ႇငၢဝ်းၵႂႃႇၶႃႈဢေႃႈ။ ၼႂ်းဝၼ်းထီႉ 24 လိူၼ်ထူၼ်ႈ 9 ဝၼ်းဢင်းၵၢၼ်း ယၢမ်းၵၢင်ၼႂ်ၸဝ်ႉၼႆႉ ၶိူင်ႈမိၼ်သိုၵ်းမၢၼ်ႈပွႆႇမၢၵ်ႇသႂ်ႇၼႂ်းဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ ၸၢၵ်ႈမၢၵ်ႇတိူဝ်ႉၼၢင်းယိင်းၵေႃႉၼိုင်ႈလူႉတၢႆ မၢတ်ႇၸဵပ်းထႅင်ႈ 10 ပၢႆ ႁိူၼ်းယေးလူႉၵွႆတင်းၼမ်။ ယၢမ်းၵၢင်ၼႂ် မွၵ်ႈ 1 မူင်းၶိုင်ႈၼႆႉ ၶိူင်ႈမိၼ်သိုၵ်းမၢၼ်ႈမႃးပွႆႇမၢၵ်ႇသႂ်ႇ ဢၼ်မီးၼမ်ႉၼၵ်း 500 ပွင်ႇ သွင်လုၵ်ႈ တူၵ်းတႅၵ်ႇတီႈႁူင်းႁႅမ်းယႃႉထႆးလႄႈ ၽူႈလီ ၼႂ်းပွၵ်ႉ 2 ဝဵင်းလႃႈသဵဝ်ႈ။ ဝၢႆးၼၼ်ႉဢမ်ႇႁိုင် ၶၢဝ်းယၢမ်းၵၢင်ၼႂ် မွၵ်ႈ 4 မူင်းၼႆႉ ၶိူင်ႈမိၼ်သိုၵ်းမၢၼ်ႈမႃးပွႆႇမၢၵ်ႇသႂ်ႇထႅင်ႈ ႁၢၼ်ႉၶၢႆၶမ်းလၵ်ႉၵီး ၼႂ်းပွၵ်ႉ 2 ၼၢင်းယိင်းၵေႃႉၼိုင်ႈတၢႆထင်တီႈ မၢတ်ႇၸဵပ်းထႅင်ႈလၢႆလၢႆၵေႃႉ ႁူင်းႁႅမ်းလႄႈ ႁိူၼ်းယေးၵေႃႈလူႉၵွႆတင်းၼမ်ဝႃႈၼႆ။ ဝၢႆးလင်ၸုမ်းသိုၵ်းၵူဝ်းၵၢင်ႉယိုတ်းၵုမ်းလႆႈဝဵင်းလႃႈသဵဝ်ႈ ၶိူင်ႈမိၼ်သိုၵ်းမၢၼ်ႈမႃးပွႆႇမၢၵ်ႇသႂ်ႇတီႈဝဵင်းဢမ်ႇယွမ်းႁႃႈၵမ်းယဝ်ႉ။ မိူဝ်ႈႁူဝ်လိူၼ်ထူၼ်ႈ 9 ၼႆႉ သိုၵ်းမၢၼ်ႈပိုၼ်ၽၢဝ်ႇ ၸုမ်းသိုၵ်းဢူၺ်းလီပွတ်းႁွင်ႇသၢမ်ၸုမ်း ဢၼ်ပဵၼ်သိုၵ်းၵူဝ်းၵၢင်ႉ MNDAA၊ သိုၵ်းတဢၢင်း TNLA တင်း သိုၵ်းရၶႅင်ႇ AA ၶဝ် ပဵၼ်ၸုမ်းၵေႃႇၵၢၼ်ႁၢႆႉ။ ဝၢႆးၼၼ်ႉၵေႃႈ ၶိူင်ႈမိၼ်သိုၵ်းမၢၼ်ႈပွႆႇမၢၵ်ႇမႃးၶိုၼ်းယဝ်ႉ။ ၾၢႆႇသိုၵ်းၵူဝ်းၵၢင်ႉလႆႈပိုၼ်ၽၢဝ်ႇဝႆႉဝႃႈ တေၵိုတ်းတိုၵ်းၵမ်းလဵဝ်သေ ပတိၶႃႇၼႆႉ တေႁူမ်ႈတင်းမိူင်းၶႄႇ ၵႄႈလိတ်ႈၵႂႃႇဝႃႈၼႆ။ ၵူၺ်းၵႃႈ ယွၼ်ႉသိုၵ်းမၢၼ်ႈၸႂ်ႉၶိူင်ႈမိၼ်ပွႆႇမၢၵ်ႇယူႇၶိုၼ်းယဝ်ႉလႄႈ ဢိင်ၼိူဝ်လွင်ႈၼႆႉ သိုၵ်းၵူဝ်းၵၢင်ႉပိုၼ်ၽၢဝ်ႇမႃးဝႃႈ ပဵၼ်လွင်ႈႁဵတ်းသၢင်ႈၸိူဝ်းႁဵတ်းၵၢၼ်ငမ်းယဵၼ်လႄႈ သုၼ်ႇလႆႈသုၼ်ႇပဵၼ်ၵူၼ်းၶဝ်လူႉလႅဝ်ၵႂႃႇဝႃႈၼႆ။ ဝဵင်းလႃႈသဵဝ်ႈ ဢွင်ႈတီႈငဝ်ႈငုၼ်းတိူင်းသိုၵ်း ၸဵင်ႇႁေႃဝၼ်းဢွၵ်ႇ ပၵ်းတပ်ႉဝႆႉၼၼ်ႉ သိုၵ်းၵူဝ်းၵၢင်ႉယိုတ်းၵုမ်းလႆႈဝႆႉ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 8 ပူၼ်ႉမႃးၼၼ်ႉ။ တႄႇၵၢင်လိူၼ်ထူၼ်ႈ 9 မႃးၼႆႉ ၸုမ်းႁူမ်ႈႁွမ်းသိုၵ်းတဢၢင်း TNLA ၶဝ်ႈလေႃႇတိုၵ်းတပ်ႉသိုၵ်းမၢၼ်ႈၶိုၼ်း ဢၼ်ၵိုတ်းဝႆႉတီႈဝဵင်းသီႇပေႃႉသေ ပၢင်တိုၵ်းပဵၼ်မႃးႁၢဝ်ႈႁႅင်း ၽၢႆႇသိုၵ်းမၢၼ်ႈၸႂ်ႉပႃးၶိူင်ႈမိၼ်ပွႆႇမၢၵ်ႇယိုဝ်းတိုၵ်း။ ၼႂ်းဝၼ်းထီႉ 23 လိူၼ်ထူၼ်ႈ 9 ဝၼ်းၸၼ် ယၢမ်းဝၢႆးဝၼ်း မွၵ်ႈ 3 မူင်းၶိုင်ႈၼႆႉ ၶိူင်ႈမိၼ်သိုၵ်းမၢၼ်ႈပွႆႇမၢၵ်ႇသႂ်ႇတီႈဝၢၼ်ႈလီႉသေႃး ႁိမ်းဝၢၼ်ႈၼႃးလွႆ ဝဵင်းသီႇပေႃႉ တူၵ်းတႅၵ်ႇႁိူၼ်းၵမ်းသိုဝ်ႈသေ ၼၢႆးလၢၼ်သွင်ၵေႃႉ ၸၢၵ်ႈမၢၵ်ႇတိူဝ်ႉတၢႆထင်တီႈ ႁိူၼ်းယေးၵေႃႈလူႉၵွႆထႅင်ႈမွၵ်ႈၸဵတ်းလင်ၼႆ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈ။ ၵူၼ်းလူႉတၢႆသီႇၵေႃႉၼၼ်ႉ ပဵၼ်ထဝ်ႈယိင်းဢႃႇယု 70 ပၢႆၵေႃႉၼိုင်ႈ၊ လုၵ်ႈၸၢႆးမၼ်းၵေႃႉၼိုင်ႈလႄႈ လၢၼ်သွင်ၵေႃႉဝႃႈၼႆ။ လိူဝ်ၼၼ်ႉ ၶိူင်ႈမိၼ်သိုၵ်းမၢၼ်ႈပွႆႇမၢၵ်ႇသႂ်ႇထႅင်ႈ ႁိမ်းဝၢၼ်ႈၼႃးလွႆ မီးၵူၼ်းမၢတ်ႇၸဵပ်းသၢမ်ၵေႃႉ ပႃးၽူႈသိုဝ်ႇၶၢဝ်ႇၵေႃႉၼိုင်ႈ။ ၽူႈသိုဝ်ႇၶၢဝ်ႇၼၼ်ႉပဵၼ်ၽႂ် ၸုမ်းသိုဝ်ႇၶၢဝ်ႇလႂ်တႄႉ ပႆႇမီးၽႂ်ယိုၼ်ယၼ်။ ဝဵင်းသီႇပေႃႉၼႆႉ ၸုမ်းႁူမ်ႈႁွမ်းသိုၵ်းတဢၢင်းၶဝ် လေႃႇတိုၵ်းတပ်ႉသိုၵ်းမၢၼ်ႈ ၸဵမ်မိူဝ်ႈဝၼ်းထီႉ 10 လိူၼ်ထူၼ်ႈ 8 ႁိုင် 1 ဝူင်ႈယဝ်ႉ သဵင်ႈၵွင်ႈယဵၼ်ၵႂႃႇ။ ဝၢႆးထိုင်ဝၼ်းထီႉ 14 လိူၼ်ထူၼ်ႈ 9 ၼႆႉ သွင်ၽၢႆႇ ယိုဝ်းတိုၵ်းၵၼ်ၶိုၼ်းႁၢဝ်ႈႁႅင်း ၵူၼ်းမိူင်းၺႃးၸၢၵ်ႈမၢၵ်ႇလူႉတၢႆ ၼႂ်းၵႄႈပၢင်တိုၵ်းမီး 20 ပၢႆ မၢတ်ႇၸဵပ်းထႅင်ႈ 50 ပၢႆ။ တီႈဝဵင်းသီႇပေႃႉၼႆႉ မီးဝႆႉတပ်ႉသိုၵ်းမၢၼ်ႈ ၶလယ 23၊ ၶမယ 503၊ 504 သေ သွင်ၽၢႆႇတိုၵ်ႉၶဵင်ႈၶႅင်ၵၼ်သိုၵ်းတေႃႇၵၼ်ဝႆႉႁၢဝ်ႈႁႅင်း။ ၵူၼ်းပိုၼ်ႉတီႈလႆႈငိူင်ႉပၢႆႈၽေး သေႃးယူႇၼႂ်းထိူၼ်ႇ ၼႂ်းၶိူဝ်း ၼႂ်းထမ်ႈလႄႈ တီႈႁိူၼ်းယေးပီႈၼွင်ႉ ၸမ်ၸႂ်ၽႂ်မၼ်း တၢင်ႇတီႈတၢင်ႇဝဵင်းဝႃႈၼႆ။ ထဝ်ႈၸၢႆးၵေႃႉၼိုင်ႈ ပဵၼ်ၵူၼ်းဝၢၼ်ႈလူင်းႁီး ၸၢမ်ၽူး ထုင်ႉလွႆမႂ်ႇ ဝဵင်းႁူဝ်ပူင်း ၸိုင်ႈတႆးပွတ်းၸၢၼ်း ၺႃးလုၵ်ႈၸုမ်းပျီႇတူႉၸိတ်ႉပဢူဝ်း PNO ယိုဝ်း မၢတ်ႇၸဵပ်းႁႅင်း လႆႈႁၢမ်သူင်ႇႁူင်းယႃဝႃႈၼႆ။ ထဝ်ႈၸၢႆးၼၼ်ႉပဵၼ်ဢူးၺူဝ်ႇ ဢႃႇယု 64 ပီ ပဵၼ်ၵူၼ်းဝၢၼ်ႈလူင်းႁီး ၸၢမ်ၽူး ၸႄႈဝဵင်းႁူဝ်ပူင်း။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 9 ဝၼ်းၸၼ် ယၢမ်းဝၢႆးဝၼ်းမွၵ်ႈ 3 မူင်းၼၼ်ႉ ပႃႇထူး ၽူႈၶဝ်ႈတပ်ႉၸုမ်းပျီႇတူႉၸိတ်ႉပဢူဝ်း PNO ၶဝ်ႈတီႉၺွပ်းၵႂႃႇတီႈႁိူၼ်းမၼ်းၸၢႆး ႁွင်ႉၵႂႃႇၼႂ်းထိူၼ်ႇႁိမ်းဝၢၼ်ႈတလႅၼ်ႇၼဵဝ်သေ လၵ်ႉၵွင်ႈယိုဝ်းသွင်ၵမ်းဝႃႈၼႆ။ ဢိင်ၼိူဝ်လွင်ႈၼႆႉသေ မီးလွင်ႈဢမ်ႇႁၢၼ်ႉၸႂ်ၵၼ်ၸိူင်ႉႁိုဝ်ဢၼ်ဝႃႈၼၼ်ႉ ပႆႇလႆႈႁူႉၸွမ်း။ ယွၼ်ႉပဵၼ်ၸုမ်းမီးၵွင်ႈၵၢင်ႇလႄႈ မႆႈၸႂ်မိူဝ်းၼႃႈ ၵူဝ်ပဵၼ်မႃးထႅင်ႈၸိူင်ႉၼႆၼႆ ၽူႈၵႄႇဝၢၼ်ႈလူင်းႁီး တွပ်ႇဝႆႉတီႈသိုဝ်ႇ The People's Voice ၼင်ႇၼႆ။ ဢူးၺူဝ်ႇၼႆႉ မိူဝ်ႈပူၼ်ႉမႃးမွၵ်ႈ 25 ပီ ယၢမ်ႈႁဵတ်းၽူႈၵႄႇဝၢၼ်ႈလူင်းႁီး။ မိူဝ်ႈၼၼ်ႉ ယၢမ်ႈမီးပၼ်ႁႃၵၼ်တင်းပႃႇထူး လုၵ်ႈၸုမ်းပျီႇတူႉၸိတ်ႉပဢူဝ်း PNO ယၢမ်းလဵဝ်ၼႆႉ။ ဢူးၺူဝ်ႇၼႆႉ ၺႃးယိုဝ်းတီႈၵွင်းလင်သွင်ၵမ်း ပွင်ႇမႃးထိုင်တီႈဢူၵ်း မၢတ်ႇၸဵပ်းႁၢဝ်ႈႁႅင်း ၵၢမ်ႇလီဢမ်ႇတၢႆသေ ပွၵ်ႈမႃးထိုင်ဝၢၼ်ႈလႄႈ ၵူၼ်းဢမ်ႇႁိူၼ်းမၼ်း ၼႅတ်ႈဢဝ်ၵႂႃႇယူတ်းယႃတူဝ်ဝႆႉဝႃႈၼႆ။ ပျီႇတူႉၸိတ်ႉပဢူဝ်း PNO ၼႆႉ ၼႄၶေႃႈဢၢင်ႈလွင်ႈႁူမ်ႇလူမ်ႈပိုၼ်ႉတီႈၼႆသေ ပၼ်ပၢင်သွၼ်ၶၢဝ်းတၢင်း 15 ဝၼ်း ဝၢႆးၼၼ်ႉပၼ်ၵွင်ႈၵၢင်ႇ ႁဵတ်းႁႂ်ႈၵူၼ်းဝၢၼ်ႈၼင်ႇၵၼ်ယိုဝ်းၵၼ်ၶႃႈၵၼ်တၢႆ။ ဢိင်ၼိူဝ်လွင်ႈၼႆႉ ယူႇတီႈ PNO တေဢဝ်လိူင်ႈၵႂႃႇၸိူင်ႉႁိုဝ်ဢၼ်ဝႃႈၼၼ်ႉ ပႆႇႁၼ်ပိုၼ်ၽၢဝ်ႇပဵၼ်တၢင်းၵၢၼ်သင်။ ၼႂ်းဝၼ်းထီႉ 23 လိူၼ် 9 ပီ 2024 ယၢမ်းၵၢင်ၼႂ် သိုၵ်းမၢၼ်ႈယိုတ်းမိူင်း ႁူမ်ႈတင်းပလိၵ်ႈမၢၼ်ႈသေ ၵူတ်ႇထတ်းတီႉယွပ်း ၸုမ်းၸႃးၽႅၼ်ႉ တေဢဝ်တင်းလွႆသူးတွင်းမၼ်ႈ တိုင်းလူင် ပၢင်ၶမ်း ၼွင်ယၢင်း ပွၵ်ႉၸွၼ်ၸူဝ်ႇ ၶူးဝဵင်း လႄႈ ဢိၵ်ႇထႅင်ႈလၢႆပိုၼ်ႉတီႈ ၼႂ်းဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ လႅၼ်လိၼ်တႆးၶႄႇ ၸိူဝ်းၼႆႉမႃးႁၢဝ်ႈႁႅင်း။ ဝၼ်းၼၼ်ႉ ၵႃးသိုၵ်းမၢၼ်ႈလမ်းၼိုင်ႈ ၵႃးယႄးလမ်းၼိုင်ႈ လူင်းၵႂႃႇတၢင်းလွႆသူးတွင်းၼၼ်ႉသေ တေၵူတ်ႇထတ်းၸုမ်းၸႃးၽႅၼ်ႉ ၶိုၼ်ႈမႃးတၢင်းဝဵင်းမူႇၸေႊၼႆႉ တီႈၶူဝ်ပၢင်ၶမ်းၼၼ်ႉ ၶဝ်ပိၵ်ႉဢိုတ်းတၢင်းသေ ၵူတ်ႇထတ်းႁၢဝ်ႈႁႅင်း။ ၶဝ်တီႉယွပ်းလႆႈၸုမ်းၸႃးၽႅၼ်ႉၼၼ်ႉ ဢၼ်မႃးဝႆႉတီႈမၢင်ႇလႃႇမူႇၸေႊ ၵဝ်ႈၸၼ်ႉၼႆ ၵူၼ်းပိုၼ်ႉတီႈဝဵင်းမူႇၸေႊၵေႃႉၼိုင်ႈလၢတ်ႈ။ ဢိင်ၼိူဝ်လွင်ႈသိုၵ်းမၢၼ်ႈတင်းပလိၵ်ႈမၢၼ်ႈ ႁူမ်ႈၵၼ်တီႉၸုမ်းၸႃးၽႅၼ်ႉၼႆႉသေ ယူႇတီႈပျီႇတူႉၸိတ်ႉ ၸိူဝ်းဢဝ်ႁူမ်ႇလူမ်ႈပၼ်ၸုမ်းၸႃးၽႅၼ်ႉၼၼ်ႉ ယိုဝ်းၵွင်ႈလူင်သၢမ်ၵမ်း ယဝ်ႉၵေႃႈယိုဝ်းၵွင်ႈဢွၼ်ႇထႅင်ႈတင်းၼမ် တီႈႁိမ်းမၢင်ႇလႃႇမူႇၸေႊ။ ဝဵင်းမူႇၸေႊၼႆႉ ပဵၼ်ဝဵင်းလႅၼ်လိၼ်တိတ်းၸပ်းမိူင်းၶႄႇ ပဵၼ်ဝဵင်းၵႃႉၶၢႆၵူၼ်းၵိုၼ်းၶွၼ်ႇ ၸုမ်းယိပ်းၵွင်ႈၵၢင်ႇပျီႇတူႉၸိတ်ႉၸိူဝ်းၼႆႉၵေႃႈၼမ်ႁႅင်း။ ၸူဝ်ႈသိုၵ်းမၢၼ်ႈယိုတ်းမိူင်းမႃးၼႆႉ ယိင်ႈၶႅၼ်းႁဵတ်းႁႂ်ႈၽူႈလၵ်ႉၸၢတ်ႈၶုတ်ႇ လိူင်ႇၼမ်ႁႅင်း ႁဵတ်းႁႂ်ႈၵူၼ်းမိူင်းဢမ်ႇမီးလွင်ႈႁူမ်ႇလူမ်ႈဢုၼ်ႇၸႂ်။ ၵူၼ်းမိူင်းၺႃးၸူၼ် ၺႃးယိုဝ်းတၢႆလႄႈ ၺႃးတီႉယွပ်းဢဝ်ၵႂႃႇပဵၼ်တူဝ်ယိူဝ်ႇၸိူဝ်းၼႆႉၵေႃႈမီးမႃးၼမ်။ ယဝ်ႉၵေႃႈၸုမ်းၸႃးၽႅၼ်ႉယွၵ်ႇလႅၼ် ၵိၼ်ငိုၼ်းတၢင်းဢွၼ်ႊလၢႆႊၸိူဝ်းၼႆႉၵေႃႈၼမ်ဝႃႈၼႆ။ လူင်ပွင်ၸိုင်ႈထႆး ႁၢင်ႈႁႅၼ်းတေပၼ်ငိုၼ်းသၢႆတႅၼ်းငိုၼ်းၵူႈ ဢၼ်မီးငိုၼ်းၶီႈဢေႇၸိူဝ်းၼႆႉ ပၼ်တွၼ်ႈတႃႇၵၢၼ်ငၢၼ်းဢႅဝ်ႇလႄႇတွင်ႈတဵဝ်း ၸိူဝ်းႁူပ်ႉၺႃးၽေးၼမ်ႉထူမ်ႈဝႃႈၼႆ။ ၶၢဝ်ႇမၢႆဢၼ်ၼႆႉ ၸုမ်းလူင်ပွင်ၸိုင်ႈလႆႈဢုပ်ႇဢူဝ်းၵၼ် ၸဵမ်မိူဝ်ႈဝၼ်းပုတ်ႉပူၼ်ႉမႃးၼႆႉ။ သႃႇရဝုၼ်း ၽွင်းလူင်ၾၢႆႇၵၢၼ်ဢႅဝ်ႇလႄႇတွင်ႈတဵဝ်းလႄႈ ၾၢႆႇလဵၼ်ႈႁႅင်း လၢတ်ႈၵႂႃႇၼႂ်းဝၼ်းသဝ်သေ ၶၢဝ်ႇပၢင်ၶွၵ်ႉၽူတ်ႉ ႁၢႆးငၢၼ်းဝႆႉ ၼႂ်းဝၼ်းထီႉ 22 ပူၼ်ႉမႃးၼႆႉၼင်ႇၼႆ။ ၼႂ်းၶၢဝ်ႇမၢႆဢၼ်လူင်ပွင်ၸိုင်ႈထႆးႁၢင်ႈႁႅၼ်းဝႆႉၼၼ်ႉ ပႃးဝႆႉလွင်ႈ တႃႇတေပၼ်ၶႂၢင်ႉၵူၼ်းႁိူၼ်း ၸိူဝ်းလႆႈႁူပ်ႉၽေးၼမ်ႉၼၼ်ႉ လႆႈၸႂ်ႉတိုဝ်းၼမ်ႉလႄႈၾႆးၾႃႉလၢႆလၢႆ လူၺ်ႈဢမ်ႇလူဝ်ႇပၼ်ၵႃႈၼမ်ႉၵႃႈၾႆး တႃႇ 1 လိူၼ်။ လိူဝ်ၼၼ်ႉ တေမီးပႃးၶၢဝ်ႇမၢႆထႅင်ႈလၢႆဢၼ်တင်းၼမ်ဝႃႈၼႆ။ ယၢမ်းလဵဝ် တိုၵ်ႉၵူတ်ႇထတ်းတူၺ်း လွင်ႈလူႉသုမ်းၵူႈၾၢႆႇၾၢႆႇ ယွၼ်ႉၽေးၼမ်ႉထူမ်ႈ။ တႃႇတေၸွႆႈထႅမ်တီႈၼႂ်းၵၢၼ်ငၢၼ်း ဢႅဝ်ႇလႄႇတွင်ႈတဵဝ်းၼၼ်ႉတႄႉ တေၶတ်းၸႂ်ႁႂ်ႈၸၢင်ႈ တေႁဵတ်းၵႂႃႇလႆႈ ၼႂ်းၶၢဝ်းတၢင်း 2 ဝူင်ႈၼႆႉၼႆယဝ်ႉ။ ယွၼ်ႉမႄႈၼမ်ႉၶူင်ၼွင်းၶိုၼ်ႈသုင်ႁႅင်းလႄႈ ၸႄႈဝဵင်းဢၼ်မီးတီႈၼႂ်းမိူင်းထႆး တွၼ်ႈၸဵင်ႇႁွင်ႇဝၼ်းဢွၵ်ႇ လႆႈႁူပ်ႉၺႃးၽေးၼမ်ႉလုပ်ႇထူမ်ႈ ႁၢဝ်ႈႁၢဝ်ႈႁႅင်းႁႅင်း။ ယူႇတီႈၵႅမ်ၽွင်းလူင်ၾၢႆႇၽၼ်ႁႃငိုၼ်းတွင်းလႄႈ ၽွင်းလူင်ၶဝ်ၼႆႉၵေႃႈ လႆႈၵႂႃႇၸွႆႈထႅမ်ပၼ်ၶူဝ်းၶွင် တႃႇၸွႆႈထႅမ်ၸဵမ်ၸိူဝ်းၼႆႉ။ တွၼ်ႈၼႃႈပိုၼ်ႉတီႈၼၼ်ႉ လူင်ပွင်ၸိုင်ႈထႆး မၵ်းမၼ်ႈဝႆႉ ငိုၼ်းတႃႇၸွႆႈထႅမ် 3 ပီႇလီႇယၼ်ႇဝၢတ်ႇ။ ၸုမ်းၾၢႆႇဢုပ်ႉပိူင်ႇၸႄႈတွၼ်ႈၼႆႉၵေႃႈ ႁၢင်ႈႁႅၼ်းဝႆႉ တေၸွႆႈထႅမ်ငိုၼ်း 2 လၢၼ်ႉဝၢတ်ႇ ဝႃႈၼႆ။ ဝၼ်းထီႉ 23 လိူၼ်သႅပ်ႇထႅမ်ႇပႃႇၼႆႉ ၵူၼ်းမိူင်းထႆးမွၵ်ႈ 30 ၵေႃႉ ၶွၼ်ႈတုမ်ၵၼ် ၵႃႈၼႄၵၢင်ၸႂ် ၽၢႆႇၼႃႈလုမ်းၽွင်းတၢင်မိူင်းမၢၼ်ႈ တီႈမိူင်းၵွၵ်ႇ တိုၵ်းယွၼ်းႁႂ်ႈၵႄႈလိတ်ႈပၼ် ပၼ်ႁႃႁႅင်းၵၢၼ်မိူင်းမၢၼ်ႈ ၶဝ်ႈမႃးၼႂ်းမိူင်းထႆး တင်းၼမ်တင်းလၢႆလႄႈ တႃႇၵႅတ်ႇၶႄႁႄႉၵင်ႈပၼ် ၽွၼ်းပၢင်ႈ ၵၢၼ်ပၢႆးမၢၵ်ႈမီးၵူၼ်းမိူင်းထႆးၼႆယဝ်ႉ။ ၵဵဝ်ႇလူၺ်ႈလွင်ႈႁႅင်းၵၢၼ်မိူင်းမၢၼ်ႈသေ ၼႂ်းဝူင်ႈထီႉ 2 လိူၼ်ထူၼ်ႈ 9 ၼၼ်ႉ ၸုမ်းၸိူဝ်ႉၸၢတ်ႈထႆးသၢမ်ၸုမ်း လႆႈတႅမ်ႈလိၵ်ႈယိုၼ်ႈထိုင်တီႈလူင်ပွင်ၸိုင်ႈထႆးၽိုၼ်ၼိုင်ႈ။ ၼႂ်းၼၼ်ႉပႃးၶေႃႈတိုၵ်းယွၼ်းပႅတ်ႇၶေႃႈ မိူၼ်ၼင်ႇ ဢမ်ႇပၼ်ၶႂၢင်ႉႁႅင်းၵၢၼ်မိူင်းမၢၼ်ႈ ၵိူတ်ႇလဵင်ႉလုၵ်ႈ၊ ႁႅင်းၵၢၼ်မိူင်းမၢၼ်ႈ ဢၼ်ပၢႆႈၶဝ်ႈမိူင်းထႆး ယွၼ်ႉပၼ်ႁႃၵၢၼ်မိူင်းၼၼ်ႉ ႁႂ်ႈပၼ်ၶႂၢင်ႉယူႇဢွင်ႈတီႈပၢင်သဝ်း ၸိူဝ်းမၵ်းမၼ်ႈဝႆႉၼၼ်ႉၵူၺ်း၊ ႁႂ်ႈၶိုၼ်းမႄးထတ်းသၢင် လွင်ႈပၼ်ၶႂၢင်ႉပဵၼ်ၵူၼ်းထႆး ၸဵမ်ၸိူဝ်းၼႆႉ။ ဝၢႆးလင်မီးလွင်ႈတႅမ်ႈလိၵ်ႈယိုၼ်ႈထိုင်တီႈလူင်ပွင်ၸိုင်ႈယဝ်ႉ လွင်ႈတူင်ႉၼိုင်ၼႄၵၢင်ၸႂ်ၸိူဝ်းၼႆႉ ပဵၼ်မႃးထပ်းၵၼ်။ ၽူႈၸွႆႈထႅမ်လွင်ႈႁႅင်းၵၢၼ်မိူင်းမၢၼ်ႈၵေႃႉၼိုင်ႈလၢတ်ႈဝႃႈ ၵူၼ်းထႆးၸိူဝ်းဢွၵ်ႇမႃးၼႄၵၢင်ၸႂ်ၼႆႉ ပဵၼ်ၵူၼ်းၸိူဝ်းဢၼ်ယၢမ်ႈၼႄၵၢင်ၸႂ်မႃး မိူဝ်ႈၵူႈပွၵ်ႈၼၼ်ႉၵူၺ်း။ ၽၢႆႇလင်လွင်ႈၼႄၵၢင်ၸႂ်ၼၼ်ႉ ယုမ်ႇယမ်ဝႃႈ တေမီးလွင်ႈၵဵဝ်ႇၶွင်ႈၸွမ်းၵၢၼ်မိူင်းယူႇဝႃႈၼႆ။ လုမ်းၽွင်းတၢင်မိူင်းမၢၼ်ႈ ဢၼ်မီးတီႈမိူင်းၵွၵ်ႇတႄႉ ပိုၼ်ၽၢဝ်ႇဝႆႉဝႃႈ တႄႇဝၼ်းထီႉ 16 လိူၼ်သႅပ်ႇထႅမ်ႇပႃႇၼႆႉၵႂႃႇ တေဢမ်ႇသိုပ်ႇတေႃႇပၼ်ဢႃႇယုဝၢႆးၶၢမ်ႈမိူင်းလုၵ်ႈႁဵၼ်း ၸိူဝ်းယိပ်း Non-Migrant ED ဝီႇသႃႇ ဝီႇသႃႇၶိုၼ်ႈႁဵၼ်းၶၢဝ်းပွတ်းသေ ၶိုၼ်းသိုပ်ႇၶိုၼ်ႈႁဵၼ်းဝႆႉၼႂ်းမိူင်းထႆးၸိူဝ်းၼႆႉ။ ၽၢႆႇၼိုင်ႈၵေႃႈ သုၼ်ၶေႃႈမုၼ်း လွင်ႈသိုဝ်ႉၶၢႆတီႈလိၼ် လူင်ပွင်ၸိုင်ႈမိူင်းထႆး REIC ပိုၼ်ၽၢဝ်ႇဝႆႉ ၼႂ်းဝၼ်းထီႉ 20 လိူၼ်ထူၼ်ႈ 9 ၼႆႉဝႃႈ ၼႂ်းပီ 2024 ၶၢဝ်းတၢင်း 6 လိူၼ်ၼႆႉ ၵူၼ်းၸိူဝ်းသိုဝ်ႉႁွင်ႈၶွၼ်ႇတူဝ်ႇ ယူႇၼႂ်းမိူင်းထႆး ၼမ်လိူဝ်ပိူၼ်ႈသုတ်း ထီႉသွင်ၼႆႉ ပဵၼ်မိူင်းမၢၼ်ႈဝႃႈၼႆ။ ၼႂ်းဝၼ်းၵေႃႇတင်ႈၵၢၼ်ၽွင်းတၢင် ၵႄႈၵၢင်သွင်ၸိုင်ႈမိူင်း တဵမ်ၶၢဝ်းတၢင်း 25 ပီၼၼ်ႉ လူင်ပွင်ၸိုင်ႈမိူင်းပႄႇလႃႇရုတ်ႉ တႅမ်ႈၽိုၼ်လိၵ်ႈသူင်ႇယိုၼ်ႈထိုင် ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇၼႆ ၶၢဝ်ႇ Baroda News ႁၢႆးငၢၼ်းဝႆႉၼင်ႇၼႆ။ ၼႂ်းၽိုၼ်လိၵ်ႈၼၼ်ႉ ပႃးဝႆႉဝႃႈ ၼႂ်းၶၢဝ်းတၢင်းလၢႆပီပူၼ်ႉမႃးၼႆႉ သွင်ၸိုင်ႈမိူင်း လႆႈၶတ်းၸႂ်ႁဵတ်းသၢင်ႈ ႁႂ်ႈလွင်ႈၵပ်းသိုပ်ႇမၼ်ႈၵိုမ်းၼႅၼ်ႈၼႃ တႃႇတေသိုပ်ႇဢုပ်ႇၵုမ်ဝၢင်းၽႅၼ်ၵၢၼ်ငၢၼ်းၵႂႃႇမိူဝ်းၼႃႈထႅင်ႈၼၼ်ႉၵေႃႈ မိူင်းပႄႇလႃႇရုတ်ႉ ႁူမ်ၸူမ်းႁပ်ႉတွၼ်ႈ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇဝႆႉယူႇဝႃႈၼႆ။ မိူင်းပႄႇလႃႇရုတ်ႉၼႆႉ ပဵၼ်မိူင်းဢၼ်ဢမ်ႇတိတ်းၸွမ်းၾင်ႇၼမ်ႉပၢင်ႇလၢႆႇ လႅၼ်လိၼ်သမ်ႉတိတ်းၸပ်းဝႆႉမိူင်းရတ်ႉသျႃးလႄႈမိူင်းယူႇၶရဵၼ်း။ ၵွၼ်ႇပႆႇထိုင်ပီ 1991 ၼၼ်ႉ ပဵၼ်မိူင်းဢၼ်ယူႇဝႆႉၼႂ်းမိူင်းႁူမ်ႈတုမ်သူဝ်ႇဝီႇယႅတ်ႉမိူင်းၼိုင်ႈ။ ဢလႅၵ်ႉသၼ်ႇဒႃႇ လူႇၵႃႇသႅၼ်ႇၵူဝ်ႇ ၽူႈဢွၼ်ႁူဝ်မိူင်းပႄႇလႃႇရုတ်ႉၼႆႉ ဢွၼ်ႁူဝ်ဝၢၼ်ႈမိူင်းမႃး တႄႇပီ 1994 တေႃႇထိုင်ယၢမ်းလဵဝ်သေ ပဵၼ်မိူင်းၸဝ်ႈဢႃႇၼႃႇ ဢၼ်ၵိုတ်းဝႆႉလိုၼ်းသုတ်းပိူၼ်ႈမိူင်းၼိုင်ႈ တီႈၼႂ်းၵုၼ်ယူးရူပ်ႉ။ ၾၢႆႇၼိုင်ႈၵေႃႈ လူင်ပွင်ၸိုင်ႈမိူင်းပႄႇလႃႇရုတ်ႉၼႆႉ မီးလွင်ႈတဵၵ်းတဵင်သုၼ်ႇလႆႈသုၼ်ႇပဵၼ်ၵူၼ်းမိူင်း ပိၵ်ႉဢိုတ်းႁႄႉႁၢမ်ႈၵၢၼ်သိုဝ်ႇၶၢဝ်ႇဝႆႉႁၢဝ်ႈႁႅင်းလႄႈ ၺႃးလၢႆမိူင်းထတ်းသၢင်ဝႆႉယူႇဝႃႈၼႆ။ မိူဝ်ႈပီ 2023 ပူၼ်ႉမႃးၼၼ်ႉ သိုၵ်းမၢၼ်ႈတိုၵ်းၶႂၢၵ်ႈပိုတ်ႇၽုၺ်ႇ လုမ်းငဝ်ႈငုၼ်းၶွင်ၸိတ်ႉဝုၼ်ႇ တီႈမိူင်းပႄႇလႃႇရုတ်ႉ။ လိူဝ်ၼၼ်ႉ မိူဝ်ႈၸၢဝ်းၸိုင်ႈလုမ်ႈၾႃႉ သႄႉသွမ်းလွင်ႈသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းၼၼ်ႉၵေႃႈ မိူင်းပႄႇလႃႇရုတ်ႉ ဢမ်ႇၵမ်ႉထႅမ်ၸွမ်းၼႆယဝ်ႉ။ ၸွမ်းၼင်ႇၽူႈပၵ်းတႃပႂ်ႉတူၺ်းၶဝ်သေ လႆႈႁူႉဝႃႈ မိူင်းပႄႇလႃႇရုတ်ႉၼႆႉ ပဵၼ်မိူင်းဢၼ်ၶၢႆၶိူင်ႈယိပ်းၵွင်ႈၵၢင်ႇပၼ်သိုၵ်းမၢၼ်ႈမိူင်းၼိုင်ႈၼႆယဝ်ႉ။ တွၼ်ႈတႃႇၵူၼ်းမိူင်းလႄႈလုၵ်ႈဢွၼ်ႇ လၢႆးႁဵတ်းသၢင်ႈဢၼ်ၼပ်ႉသွၼ်ႇဝႃႈ ၶဝ်ႈပႃးၼႂ်းပၢင်တိုၵ်းၵမ်းသိုဝ်ႈသေ ဢၼ်မီးၽေးတေႃႇသၢႆၸႂ်ၼၼ်ႉပဵၼ် ၽူႈႁၢပ်ႇၵၢၼ်သိုၵ်းၵမ်းသိုဝ်ႈ မီးလွင်ႈၼွင်ႇၵၢႆႇၶဝ်ႈပႃးၸွႆႈထႅမ်ၵၢၼ် သူင်ႇၶၢဝ်ႇပၼ် ၼႃႈၵၢၼ်ၸုမ်းယိပ်းၵွင်ႈၵၢင်ႇ ၸုမ်းသိုၵ်းၵမ်းသိုဝ်ႈ ၵူၼ်းသိုၵ်းၸိူဝ်းဢၼ်လုၵ်ႉတီႈတပ်ႉသိုၵ်းသေ တေပွၵ်ႈၶိုၼ်းႁိူၼ်း ဢမ်ႇၼၼ် လုၵ်ႉတီႈႁိူၼ်းသေ တေၵႂႃႇႁၢပ်ႇၵၢၼ်သိုၵ်းၸိူဝ်းၼၼ်ႉ တုမ်ႉတိူဝ်ႉလႆႈၵမ်းသိုဝ်ႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢၼ်ႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ ပွင်ႇၵႂၢမ်းလွင်ႈ ပၢင်တိုၵ်းပဵၼ်ၼႂ်းၵႄႈပၢင်လွင်းၾၢႆၶုၼ်ႁၢဝ်ႈႁႅင်း လုၵ်ႈဢွၼ်ႇလူႉတၢႆၸွမ်းပႅတ်ႇၵေႃႉ ၼႆၼၼ်ႉၶႃႈဢေႃႈ။ ၶၢဝ်းတၢင်းသိုၵ်းမၢၼ်ႈယိုတ်းမိူင်းမႃးၼႆႉ ပၢင်တိုၵ်းၸွမ်းလႅၼ်လိၼ်တႆးယၢင်းလႅင် ပဵၼ်မႃးဢမ်ႇယဝ်ႉဢမ်ႇဝၢႆး။ သဵင်ၵွင်ႈယဵၼ်တီႈၼိုင်ႈၵေႃႈ သမ်ႉၶိုၼ်းတႅၵ်ႇထႅင်ႈတီႈၼိုင်ႈ။ ၼႂ်းၶၢဝ်းတၢင်း 4-5 ဝၼ်းၼႆႉၵေႃႈ သိုၵ်းမၢၼ်ႈတင်းသိုၵ်းၵႅတ်ႇၶႄၵူၼ်းမိူင်း ယိုဝ်းၵၼ်ႁၢဝ်ႈႁႅင်း ၼႂ်းၵႄႈၸႄႈဝဵင်းပၢင်လွင်း တင်းၸႄႈဝဵင်းၾၢႆၶုၼ် ႁဵတ်းႁႂ်ႈၵူၼ်းမိူင်းၸိူဝ်းယူႇႁိမ်းႁွမ်းၸိူဝ်းၼၼ်ႉ ဢမ်ႇၸၢင်ႈယူႇသဝ်း။ ႁိူၼ်းယေးၵေႃႈ လူႉၵွႆၸွမ်းၼမ်၊ လွင်ႈမၢတ်ႇၸဵပ်းလူႉတၢႆၵေႃႈၼမ်၊ ၼႂ်းၼၼ်ႉ လုၵ်ႈဢွၼ်ႇလူႉတၢႆၸွမ်းပႅတ်ႇၵေႃႉ ဝႃႈၼႆ။ လွင်ႈၼႆႉ ၸၢႆးသႅင်ယွတ်ႈ တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၸဵမ်မိူဝ်ႈဝၼ်းထီႉ 20 လိူၼ်သႅပ်ႇထႅမ်ႇပႃႇမႃးၼႆႉ သိုၵ်းမၢၼ်ႈတင်းသိုၵ်းၵႅတ်ႇၶႄၸိူဝ်ႉၸၢတ်ႈယၢင်းလႅင် KNDF ပိုတ်းယိုဝ်းၵၼ်ႁၢဝ်ႈႁႅင်း ၼႂ်းၵႄႈၸႄႈဝဵင်းပၢင်လွင်းလႄႈ ၸႄႈဝဵင်းၾၢႆၶုၼ်။ ၾၢႆႇသိုၵ်းမၢၼ်ႈ ၸႂ်ႉၶိူင်ႈမိၼ်မႃးပွႆႇမၢၵ်ႇလူင်သႂ်ႇ တုမ်ႉတိူဝ်ႉပႃးၵူၼ်းဝၢၼ်ႈၵူၼ်းမိူင်း ၸိူဝ်းယူႇႁိမ်းၼၼ်ႉ မိူၼ်ၼင်ႇ ဝၢၼ်ႈလွႆၵဵင်ႇ၊ ဝၢၼ်ႈႁူဝ်ဝူဝ်း၊ ဝၢၼ်ႈၶျွင်းပျွင်း၊ ဝၢၼ်ႈၼွၵ်ႇဝူဝ်း၊ ဝၢၼ်ႈသေႃလမ်၊ ဝၢၼ်ႈၼမ်ႉၽႃမူ၊ ဝၢၼ်ႈမႂ်ႇ ၸဵမ်ၸိူဝ်းၼႆႉ။ ၼႂ်းပၢင်တိုၵ်းၼႆႉ ၾၢႆႇသိုၵ်းမၢၼ်ႈ ၸႂ်ႉၶိူင်ႈမိၼ်မႃးပွႆႇမၢၵ်ႇသႂ်ႇၵူႈဝၼ်းလႄႈ ၵူၼ်းမိူင်းၸိူဝ်းယူႇႁိမ်းၼၼ်ႉ ဢမ်ႇၸၢင်ႈယူႇၸၢင်ႈသဝ်း။ ၵမ်ႈၼမ်ဢမ်ႇၶႂ်ႈပၢႆႈ ယွၼ်ႉဝႃႈပဵၼ်ၶၢဝ်းၽုၵ်ႇသွမ်ႈ။ ပွတ်းတၢင်းၼႆႉ ၵမ်ႈၼမ်ၽုၵ်ႇဝႆႉၶဝ်ႈၵၢပ်ႇ တိုၵ်ႉမႅၼ်ႈၽွင်းလီလုမ်းလႃးတူၼ်ႈၶဝ်ႈၵၢပ်ႇ။ ပီၼႆႉ ၸဝ်ႈသူၼ်မုင်ႈမွင်းတႃႇမီးငိုၼ်းၶဝ်ႈယူႇ ဝႃႈၼႆသေတႃႉ ယွၼ်ႉပၢင်တိုၵ်းသေ ၵႃႈလႆႈပွႆႇၽႃႈသူၼ်ႁႆႈၼႃးသေ ပၢႆႈထႅင်ႈ တႃႇတေမီးယူႇမီးၵိၼ်ၵႂႃႇမိူဝ်းၼႃႈ ဢမ်ႇႁၼ်တၢင်းမၼ်းၼႆ ၵူၼ်းပၢင်လွင်းလၢတ်ႈၼႄၼင်ႇၼႆ။ ပၢင်တိုၵ်းၼႆႉ ပဵၼ်မႃးၶၢဝ်းတၢင်းၸမ်ဝူင်ႈ ၵူၼ်းမိူင်းလႆႈလူႉတၢႆမၢတ်ႇၸဵပ်းၸွမ်းၼမ်။ ၼႂ်းၼၼ်ႉ သႅၼ်းလုၵ်ႈဢွၼ်ႇလူႉတၢႆၸွမ်းပႅတ်ႇၵေႃႉ။ သဵၼ်ႈမၢႆလွင်ႈလူႉသုမ်းဢၼ်တႅတ်ႈတေႃးတႄႉ ပႆႇၸၢင်ႈႁူႉလီ ယွၼ်ႉလႅင်းၾူၼ်းၶၢတ်ႇသေ ၵပ်းသိုပ်ႇႁႃၵၼ်ဢမ်ႇလႆႈၼႆ ၵူၼ်းပၢင်လွင်းၵေႃႉၼိုင်ႈလၢတ်ႈၼႄဝႆႉၼင်ႇၼႆ။ မိူဝ်ႈလဵဝ်ၼႆႉ ပဵၼ်တီႈဝၢၼ်ႈမႂ်ႇလႄႈ ဝၢၼ်ႈၼမ်ႉၽႃမူ။ မိူဝ်ႈဝႃး မီးထူပ်းၺႃးၵူၼ်းၼမ်ႉၽႃမူၼႆႉ မႄႈယိင်းပဢူဝ်းၼႆႉ မၼ်းမႃးတီႈႁိူၼ်းၼႆႉ မၼ်းၺႃးၵႂႃႇမၢၵ်ႇ ဝႃႈၸိူင်ႉၼၼ်ၼႆႉ ၶဝ်မႃးတူၵ်းႁိမ်းႁိူၼ်းၼၼ်ႉ သမ်ႉမီးႁိူၼ်းမႄႈမၼ်းၼေႃႈ ႁိူၼ်းမႄႈမၼ်းပွင်ႇၵႂႃႇ ၶွင်မၼ်းပွင်ႇၵႂႃႇႁေ ဝႃႈၼႆ ၽူဝ်မၼ်းၵေႃႈ လႆႈတၢႆၼၼ်ႉၼႃႇ လူႉသဵင်ႈၵႂႃႇပႅတ်ႇၵေႃႉ ဝႃႈၸိူင်ႉၼၼ်ၼႆႉ မၢၼ်ႈၶဝ်ၵေႃႈ ၵႃႈၼၼ်ႉ ပပဵၼ်ဢူဝ်ႈ ၶဝ်ၵေႃႈတၢႆၼမ်ၼႆ သမ်ႉဝႃႈၼႆၼႃႇ။ ဝၢၼ်ႈၸိူဝ်းဢၼ်မီးႁိမ်းပၢင်တိုၵ်းၼႆႉ ၼိုင်ႈဝၢၼ်ႈလႂ် မီးလင်ၶႃးႁိူၼ်း 50 လင် ထိုင် 80 လင်။ ယၢမ်းလဵဝ် ဢမ်ႇမီးၽႂ်ႁတ်းယူႇ။ ၵူၼ်းမိူင်းၼပ်ႉႁူဝ်ပၢၵ်ႇ ဢွၼ်ၵၼ်ပၢႆႈသွၼ်ႈတီႈလွတ်ႈၽေး။ ၵမ်ႈၼမ် ပၢႆႈၵႂႃႇယူႇတၢင်းဝဵင်းၵဝ်ႇ ၸၢမ်ၵႃး လႄႈ ဝၢၼ်ႈမေႃႇပီႇ ၸဵမ်ၸိူဝ်းၼႆႉ။ ဢွင်ႈတီႈဢၼ်ပဵၼ်ပၢင်တိုၵ်းတႄႉတႄႉၼႆႉ ယၢၼ်ၵႆၵၼ်တင်းဝဵင်းၾၢႆၶုၼ် မွၵ်ႈ 5 လၵ်း၊ ပဵၼ်ဢွင်ႈတီႈဢၼ်လႅၼ်လိၼ်ပၢင်လွင်း ၾၢႆၶုၼ် တိတ်းၸပ်းၵၼ်။ ပၢင်တိုၵ်းၼႆႉ ၶဝ်ၸိုဝ်ႈဝႃႈ သိုၵ်းမၢၼ်ႈတင်းသိုၵ်းၵႅတ်ႇၶႄၸိူဝ်ႉၸၢတ်ႈယၢင်းလႅင် KNDF ပဵၼ်ပၢင်တိုၵ်းၵၼ် ဝႃႈၼႆသေတႃႉ ဢၼ်ယူႇၾၢႆႇသိုၵ်းမၢၼ်ႈသေ ၶဝ်ႈၼႂ်းပၢင်တိုၵ်းတႄႉၼႆႉ သမ်ႉပဵၼ်ၸုမ်းပျီႇတူႉၸိတ်ႉပဢူဝ်း PNO။ ၵွၼ်ႇၼႃႈပႆႇပဵၼ်ပၢင်တိုၵ်းၼႆႉ ၸုမ်းပျီႇတူႉၸိတ်ႉပဢူဝ်း မႃးၶၢၼ်းႁွင်ႉၵူၼ်းမိူင်းသေ ၽိုၵ်းၵၢၼ်သိုၵ်းဝႆႉၶၢဝ်းပွတ်းၵူၺ်း။ ၵမ်းၼႆႉ သမ်ႉလႆႈၶဝ်ႈၼႃႈသိုၵ်းၵမ်းသိုဝ်ႈလႄႈ ၾၢႆႇပျီႇတူႉၸိတ်ႉပဢူဝ်း မီးလွင်ႈလူႉတၢႆၼမ်ၼႆ ၵူၼ်းပၢင်လွင်း ဢၼ်ၸမ်ၸႂ်ၵူၼ်းပၢႆႈၽေးၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၶဝ်မီးတိၼ်တၢၼ်းၼႃႇ PNO ၶဝ်ၼႆႉ မၢၼ်ႈၶဝ်ပၼ်တိၼ်တၢၼ်း 5 ဝၼ်းဝႃႈ ၵေႃႈလႄႈ ယင်းၶိုၼ်းၵႂႃႇယိုဝ်းတၢင်းၼႃႈလႄႈ လွတ်ႈယၢင်းၶဝ်ၶူဝ်လႄႈၼေႃႈ လွတ်ႈယၢင်းၶဝ် ပိူၼ်ႈၽိုၵ်းမႃးၼႆႉ ပဵၼ်လၢႆလိူၼ် လၢႆလိူၼ်ၼၼ်ႉၼႃႇ ၵူၼ်းၼွၵ်ႈမိူင်း ပိူၼ်ႈမႃးၽိုၵ်းပၼ်ၼႆႉ။ ၸဵမ်မိူဝ်ႈသိုၵ်းမၢၼ်ႈယိုတ်းမိူင်းမႃး လႅၼ်လိၼ်တႆးယၢင်းလႅင်ၼႆႉ ပၢင်တိုၵ်းပဵၼ်ၶိူဝ်းယႂ်း ယဵၼ်တီႈၼိုင်ႈၵေႃႈ ၶိုၼ်းယိုဝ်းၵၼ်ထႅင်ႈတီႈၼိုင်ႈ။ တႄႇဢဝ်ၵၢင်လိူၼ်ၸုၼ်ႇပူၼ်ႉမႃးၼႆႉသမ်ႉ သိုၵ်းမၢၼ်ႈထႅမ်ႁႅင်းၵႂႃႇတၢင်းဝဵင်းၾၢႆၶုၼ် ၽွင်းႁွတ်ႈထိုင်တီႈဝၢၼ်ႈၶျွင်းပျွင်း ဢၼ်ယၢၼ်ၵႆၵၼ်တင်းဝဵင်းၾၢႆၶုၼ် မွၵ်ႈ 11 လၵ်းၼၼ်ႉ ၸုမ်းလုၵ်ႉၽိုၼ်ႉႁႅၼ်းသိုၵ်းလေႃႇတိုၵ်းသေ ၵိူတ်ႇပဵၼ်ပၢင်တိုၵ်းႁၢဝ်ႈႁႅင်းထႅင်ႈ။ ပၢင်တိုၵ်းဢၼ်ပဵၼ်ယူႇၸွမ်းလႅၼ်လိၼ်တႆးယၢင်းလႅင်ၼႆႉ ပဵၼ်မႃးၼပ်ႉႁူဝ်ပီမၼ်းယဝ်ႉသေတႃႉ ထိုင်မႃးမိူဝ်ႈလဵဝ် ၾၢႆႇလႂ်ၵေႃႈ ပႆႇၼႄၼမ်းၼႄတူဝ်လႆႈဝႃႈ ၾၢႆႇလႂ်ဢွင်ႇပေႉ။ ၵူၼ်းမိူင်းပႆႇမီးလွင်ႈၵတ်းယဵၼ်လွတ်ႈၽေးၶဵၼ်။ ၶၢဝ်းၾူၼ်ၼႆႉသမ်ႉ ၶႅၼ်းလိူဝ်ႁႅင်း လိူဝ်သေထူပ်းၽေးသိုၵ်းသိူဝ်ယဝ်ႉ ၵူၼ်းမိူင်းလႆႈထူပ်းၽေးၼမ်ႉထူမ်ႈထႅင်ႈ။ သိုၵ်းၸုမ်းလႂ်ၵေႃႈ တိုၵ်းတႃႇဢွင်ႇပေႉၽႂ်မၼ်းဝႃႈၼႆသေတႃႉ ဢၼ်တုမ်ႉတိူဝ်ႉလိူဝ်ႁႅင်း ဢမ်ႇမီးတီႈယူႇတီႈၵိၼ်သမ်ႉ ပဵၼ်ၵူၼ်းမိူင်းၼႆ ၵူၼ်းပၢင်လွင်းၵေႃႉၼိုင်ႈလၢတ်ႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ သိုၵ်းမၢၼ်ႈၵႂၢတ်ႇလၢင်ႉၸုမ်းၸႃးၽႅၼ်ႉ တီႈဝဵင်းမူႇၸေႊ ႁၢဝ်ႈႁႅင်း။ မိူင်းပႄႇလႃႇရုတ်ႉ မွၵ်ႇႁွင်ႉ ႁူဝ်ၼႃႈသိုၵ်းယိုတ်းမိူင်း မိၼ်းဢွင်ႇလၢႆႇ တႃႇပိၼ်ႇပၢႆႇဢုပ်ႇဢူဝ်း ၵႄႈသွင်မိူင်း။ ၵၢၼ်ဢႅဝ်ႇလႄႇတွင်ႈတဵဝ်း ဢၼ်ၺႃးၼမ်ႉၼွင်းထူမ်ႈၼၼ်ႉ လူင်ပွင်ၸိုင်ႈထႆး တေသၢႆတႅၼ်းၶိုၼ်း။ ႁဝ်းၶႃႈၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်ႇမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ် လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈတုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေယူင်းႁႂ်ႈမီးလွင်ႈၽိတ်းမေႃးၵၼ် ၼႂ်းၸိူဝ်ႉၸၢတ်ႈ၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈ ၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းႁဝ်းၶႃႈ တူၵ်းတႅမ်ႇလူမ်ႉၸူမ်ၼၼ်ႉသေၵမ်း။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။